သႃႇထု သႃႇထု သႃႇထု။ ဝႆႈၽြႃးပဵၼ်ၸဝ်ႈ ဝႆႈတြႃးတေႃႇၸဝ်ႈ ဝႆႈသင်ႇၶႃႇတေႃႇၸဝ်ႈ ဝႆႈသြႃႇသမႃးၸဝ်ႈၵျေးၸူး ဝႆႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ဝႆႈမၼုတ်ႉသူႇတေႃႇၵွင်း တင်းမူတ်းတင်းသဵင်ႈ ၸဝ်ႈလီပီႈမျၢတ်ႈ ၵူၼ်းလီၵူၼ်းမျၢတ်ႈတင်းသဵင်ႈၶႃႈ။ ဝႆႈသႃၶႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ 9 မူင်းၵၢင်ၶမ်ႈၶႃႈ ၼႃႈ။ မႃးထူပ်းမႃးႁၼ်ၵၼ် မႃးဢုပ်ႇမႃးလၢတ်ႈတေႃႇၵၼ် ၼႃႈ မႃးလၢတ်ႈတေႃႇၵၼ်ၶႃႈ။ မႃးထူပ်းမႃးႁၼ်ၵၼ် တူၺ်းပၼ်မၢႆၽူင်း တူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်တူဝ်ၼပ်ႉၼႃႈ တူၺ်းပၼ်တူဝ်ၼပ်ႉ ပေႃႈမႄႈပီႈၼွင်ႉႁဝ်းၶဝ်ၼႃႈ။ ဢဝ်လႄႈၼႆႉ ပီႈၼွင်ႉၵၼ်ပႆႇမႃးၼေႃႈ ပႂ်ႉဝႆႉၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပႆႇမႃးၵေႃႈ ဢုပ်ႇဝႆႉထႃႈၼေႃႈ။ ၸိူင်ႉဝႃႈ မိူဝ်ႈလဵဝ်ၼႆႉ ၽႂ်ၵေႃႉလႂ်ၵေႃႈ ၸႂ်ႉၸၢၵ်ႈလၢတ်ႈ ၵူႈၵေႃႉၵူႈၵေႃႉၼႃႈ၊ ၽွမ်ႉၵၼ်ၸႂ်ႉၸၢၵ်ႈလၢတ်ႈ ၽွမ်ႉၵၼ်သိုဝ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢပ်ႈမၼ်း ၶဵတ်ႇမၼ်းၶႃႈၼေႃႈ။ ၵူၺ်းၵႃႈ ၸၢၵ်ႈလၢတ်ႈၼႆႉသမ်ႉ ၼမ်ႇပၢတ်ႈမၼ်းၶႃႈ၊ ၼမ်ႇပၢတ်ႈမၼ်းသမ်ႉ ပဵၼ်တူဝ်ၼပ်ႉၶႃႈၼေႃႈ။ ၼႃႈ ႁႂ်ႈသူၸဝ်ႈလိူၵ်ႈၸႂ်ႉဢၼ်လီ ဢၼ်လီၶႃႈၼႃႈ။ မိူဝ်ႈၼႆႉၼႆႉ မီးတႆးၵေႃႉၶႃႈ ယူႇတီႈလႃႈသဵဝ်ႈၼႆႉ လူင်းၵႂႃႇသိုဝ်ႉ လူင်းၵႂႃႇသိုဝ်ႉၼႆႉ ၶႅမ်ႉမႃး ၶႅမ်ႉမႃးၼႃႈ။ ပေႃးၵႂႃႇသိုဝ်ႉတႂ်ႈ ၼႂ်းဝဵင်းလူင်ၼႆႉ လိူၵ်ႈလႆႈၶႃႈ။ ၼႂ်းမိူင်းတႆးႁဝ်းၼႆႉ လိူၵ်ႈလႆႈဢႃႈ။ ၶဝ်လၢတ်ႈပၼ်မၼ်းဝႃႈ ႁႂ်ႈမိူဝ်းသိုဝ်ႉ 87899 ၼႆၶႃႈၼေႃႈ။ မၼ်းၵေႃႈ ၵႂႃႇသိုဝ်ႉလႆႈၶႃႈ 87899 8789965 ၼႆႉ 8789956 ၼႆႉ မၼ်းသိုဝ်ႉသီႇဝိူဝ်းၵၼ်ၼႃႇ၊ မၼ်းသိုဝ်ႉသီႇဢၼ်ၵၼ်ၼႃႇ၊ မၼ်းသိုဝ်ႉသီႇဢၼ် လႆႈဝႃႈ သိုဝ်ႉလႆႈဢၼ်လီၵႄႈၶႃႈၼေႃႈ၊ သိုဝ်ႉလႆႈဢၼ်လီၵႄႈ။ ပေႃႈမႄႈပီႈၼွင်ႉၶဝ် မီးၵၢၼ်မီးငၢၼ်းၼႃႇ ၸႂ်ႉၵၢၼ်ၵႃႉၵၢၼ်ၶၢႆ ၸႂ်ႉၵပ်းသိုပ်ႇတၢင်း ပေႃးၼႆတႄႉ ၶႅၼ်းတေႃႈ သူၸဝ်ႈၸႂ်ႉၼႃႇ တူဝ်ၼပ်ႉဢၼ်မီးငိုၼ်းၶႃႈၼေႃႈ။ တူဝ်ၼပ်ႉဢၼ်မီးငိုၼ်းၼၼ်ႉ မၼ်းတေၸွႆႈသူၸဝ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈၼႃႇ။ ပေႃးဢၼ်ဝႃႈတူဝ်မီးငိုၼ်းၼႆၵေႃႈ ယႃႇပေဢဝ်ၼႃႇ၊ ဢဝ်တီႈတူဝ်မီးငိုၼ်းၵူၺ်း။ တူဝ်မီးငိုၼ်းၼႆႉ တေမီးယူႇ ပေႃးပဵၼ်တူဝ်ၼိုင်ႈၼႆၵေႃႈ 15 16 14 19 ၼႃႇ၊ ပေႃးပဵၼ်ၼိုင်ႈၵေႃႈ။ ပေႃးပဵၼ်သွင်ၼႆၵေႃႈ 24 42 26 62 ၼႃႇ၊ 25 52 28 82 29 92 ၼႃႇ။ ပေႃးပဵၼ်တူဝ်သွင်ၵေႃႈ မၼ်းၸိူင်ႉၼႆၵေႃႈ ၵူႈၵၼ်ၼေႃႈ ပဵၼ်ငိုၼ်းၶႃႈ။ ပေႃးပဵၼ်တူဝ်သၢမ်ၼႆၵေႃႈ 36 63 ၼႃႇ၊ 36 63 39 93 35 53 ၼႃႇ။ ပေႃးပဵၼ်တူဝ်သၢမ်ၼႆၵေႃႈ ၵူႈၵၼ်ၸိူင်ႉၼႆ ပိူၼ်ႈႁွင်ႉဝႃႈတူဝ်ငိုၼ်း။ လႄႈၵေႃႈ ပေႃးပဵၼ်တူဝ်သီႇၼႆႉ သီႇၼႆႉ ၽၢႆႇလၢတ်ႈၽၢႆႇၸႃၼေႃႈ။ တူဝ်သီႇၼႆႉ ႁႂ်ႈမႅၼ်ႈၸွမ်း ႁႂ်ႈပဵၼ်ၵူႈၵၼ်ၼႆႉ 45 54 ၼေႃႈ၊ 45 54 46 64 49 94 ၼႃႇ၊ 42 24 41 14 ၸိူင်ႉၼႆ ပဵၼ်ၵူႈၵၼ်တီႈလီၼႃႇ။ ၵမ်းၼႆႉ ပေႃးမႃး တူဝ်ႁႃႈၼႆႉၵေႃႈ ႁႃႈၼႆႉ ပွင်ႇဝႃႈ ပိင်ႇၺႃႇ မီးၸႂ်လီၼႃႇ။ 51 15 52 25 53 35 54 45 56 65 59 95 ၼႆႉ ပေႃးပဵၼ်ႁႃႈ။ ပေႃးပဵၼ်ႁူၵ်းၼႆၵေႃႈ 61 16 62 26 63 36 6446 6556 6996 ၶႃႈၼႆႉ မၼ်းပဵၼ်တူဝ်မီးငိုၼ်းၶႃႈ။ ပေႃးပဵၼ်တူဝ်ႁူၵ်းၼႃႇ ပေႃးပဵၼ်တူဝ်ၸဵတ်းၼႆၵေႃႈ 7887 7997 7447 ၼႃႇ။ ပေႃးပဵၼ်တူဝ်ၸဵတ်း ပေႃးပဵၼ်တူဝ်ပႅတ်ႇၼႆၵေႃႈ 8998 ၼႃႇ 8998 87 78 ၸႂ်ႈၼႄႇ။ ပေႃးပဵၼ်တူဝ်ၵဝ်ႈၼႆၵေႃႈ 99 ၼႃႇ 99 99 လႄႈၵေႃႈ 91 19 91 19 92 29 93 39 94 49 95 59 96 69 97 79 98 89 ပေႃးပဵၼ်ၵဝ်ႈတႄႉ ၵူႈလႆႈၼမ်ၸႃႉၼႆႉ မၼ်းတေၼႆႉ ပွင်ႇဝႃႈ တူဝ်မီးငိုၼ်းၶႃႈၼႃႇ တူဝ်မီးငိုၼ်း။ မိူဝ်ႈၼႆႉ ပေႃႈမႄႈပီႈၼွင်ႉၶဝ် မႃးတၢင်းလႂ်ႁေ ႁႃႉ ၵမ်းၼႆႉ ပေႃးႁဝ်းၸႂ်ႉမၢႆၸၢၵ်ႈလၢတ်ႈၼႆႉ ႁဝ်းလူဝ်ႇၸႂ်ႉ ဢၼ်လီၼႃႇ ဢၼ်မီးငိုၼ်းမၼ်း လႄႈၵေႃႈ ပေႃးၸႂ်ႉၼမ်ႇပၢတ်ႈၽူင်း 10 တူဝ်ၼႆႉ ႁႂ်ႈလီၵူႈတူဝ် ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း ပဵၼ်ၸိူင်ႉၼၼ်ၶႃႈ။ ၼႂ်းမၢႆၽူင်းၼႆႉ ပေႃးမီးႁူၵ်းၼႆႉ ၵျေႃႇ ၵူၼ်းၼႆႉ မီးၵျေႃႇၸႂ်သိူဝ်းၸႂ် 4664 3663 9669 5665 ၸိူဝ်းၼႆႉၼႆႉလီၼႃႇ လီမီးဝႆႉ ပေႃးမီးတူဝ်ႁူၵ်း ပေႃးမီးတူဝ်ႁႃႈၼႆႉ မိူၼ်တင်းၼႆႉ မီးသရႃႇၵေႃႉယူႇဝႆႉၶႃႈဝႃႈၼႃႇ။ ပေႃးမီးတူဝ်ႁႃႈၼႆႉ မိူၼ်မီးသရႃႇၵေႃႉယူႇၸွမ်းႁဝ်းၼႃႇ။ တူဝ်ႁႃႈၼႆႉၵေႃႈ လီၵျႃႉၶႃႈၼေႃႈ။ ဢၼ်တီႈ တူဝ်ၼပ်ႉတီႈဢမ်ႇလီတႄႉၵေႃႈ တေမီး ဢၼ်တီႈဢမ်ႇလီၸႂ်ႉၼႆႉၼႃႇ 1221 ၼႃႇ 12 ၵေႃႈဢမ်ႇလီ 21 ၵေႃႈဢမ်ႇလီ တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉႁဝ်းၼေႃႈ။ 1221 ၼႆႉဢမ်ႇလီ 1331 ဢၼ်ၼႆႉၵေႃႈဢမ်ႇလီ တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်း ၸႂ်လမ်ငၢႆႈၶႃႈၼေႃႈ။ မီးၽေးၼႃႇ မီးၽေး လွင်ႈလၢတ်ႈ လွင်ႈၸႃ လွင်ႈဢုပ်ႇ လွင်ႈၵႂႃႇတၢင်းၼႃႇ လွင်ႈၸႂ်ႉလူတ်ႉၸႂ်ႉၵႃး မီးၽေး။ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၼႃႇ မၼ်းမီးငိုၼ်း။ 2772 ၼႆႉၵေႃႈ မၼ်းမီးငိုၼ်း ၽၢၼ်ငိုၼ်းၼႃႇ။ 3773 ဢၼ်ၼႆႉၵေႃႈ ပိူၼ်ႈလီၸႂ်ႉ တုၵ်ႉၶၼႃႇ ယဝ်ႉၵေႃႈမီး လူတ်ႉၽႃႇ ၵႃးၽႃႇၼႃႇ ၺႃးၽေးၼမ် ၺႃးတၢင်းမႆႈၼမ် တၢင်းပၼ်ႁႃၼမ်ၼေႃႈ။ 3773 ၼႆႉၵေႃႈ ဢမ်ႇလီၼႃႇ။ 6776 ဢၼ်ၼႆႉၵေႃႈ မူၺ်ႉလူင်ၶႃႈ မီးႁႅင်းၵေႃႈသဵင်ႈမူတ်းဢႃႇ မီးႁႅင်းၵေႃႈမူၺ်ႉမူတ်းဢႃႇ 6776 ၼႆႉၼႃႇ 67 ၵေႃႈ 76 ၼႆႉ မၼ်းလီ ပိူၼ်ႈၵူဝ်ႁႂ်ႈပိူၼ်ႈၼၼ်ႉ 6776 ၼႃႇ 1881 ဢၼ်ၼႆႉၵေႃႈ ၺႃးလႅၼ်ၼႃႇ ၺႃးပႅတ်ႈ ၺႃးလႅၼ်ၼႃႇ။ ႁဵတ်းၵၢၼ်ၵႃႈလႂ်ၵေႃႈ ၺႃးလႅၼ် ပိူၼ်ႈယိမ်ငိုၼ်းႁဝ်းၵေႃႈ ပိူၼ်ႈလႅၼ်ၵႂႃႇ ပိူၼ်ႈပၼ်ၶိုၼ်းၼႃႇ ပိူၼ်ႈၵႆႉမႃးၵဝ်းႁဝ်း ပိူၼ်ႈမႃးပႅတ်ႈႁဝ်း လႅၼ်ႁဝ်းၼႃႇ 1881 ၼႃႇ။ ၵမ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပၼ်ၼၼ်ၵေႃႈ တေၵႂႃႇတူၺ်းပၼ် ၼမ်ႇပၢတ်ႈၽူင်း ပေႃႈမႄႈပီႈၼွင်ႉ ဢၼ်ၸိူဝ်းဢၼ်ၶႂ်ႈထၢမ်ၼၼ်ႉ ၶဝ်ထၢမ်ဝႆႉတင်းၼမ် ပႆႇလႆႈတွပ်ႇၶႃႈၼေႃႈ။ တွၼ်ႈၼႆႉၵေႃႈ ၶႃႈႁဝ်းလၢတ်ႈပၼ်ၵႃႈၼႆႉၵွၼ်ႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ဢၼ်တီႈၶႃႈလၢတ်ႈၼႆႉၵေႃႈ မီးဢိတ်းဢွၼ်ႇသေတႃႉၵေႃႈ ပဵၼ်လွၼ်ႉၶႃႈၼႆႉၼႃႇ ပဵၼ်လွၼ်ႉမၼ်း ပဵၼ်မွၼ်းမၼ်းၶႃႈၼႃႇ။ ၶႅၼ်းတေႃႈ ၸဵပ်းဢဝ်ႁေၵေႃႈ ပေႃးတေၵႂႃႇသိုဝ်ႉၵႃႈလႂ်ၵေႃႈ တူၺ်းႁႂ်ႈသိုဝ်ႉၼႃႇ တူၺ်းႁႂ်ႈသိုဝ်ႉ။ ပေႃးဝႃႈသူၸဝ်ႈတူၺ်းလႄႈ ဢမ်ႇပွင်ႇၸႂ်ၼႆၵေႃႈ သိုပ်ႇသၢႆမႃးၸူးၶႃႈၼႃႇ။ ပေႃးသိုပ်ႇသၢႆမႃးၸူးၶႃႈ ၶႃႈတေလၢတ်ႈၼႄသူၸဝ်ႈဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼႃႇ။ လႄႈၵေႃႈ ပေႃးသူၸဝ်ႈၶႂ်ႈမႃးသိုဝ်ႉတီႈၶႃႈၼႆၵေႃႈ မႃးသိုဝ်ႉၼႃႇ။ ၶႃႈၵေႃႈၶၢႆ ၼမ်ႉပတ်ႉၽူင်းဢၼ်လီမၼ်းၼႃႇ၊ ၼမ်ႉပတ်ႉၽူင်း မီးငိုၼ်းမီးၶမ်းၼႃႇ။ မီးတင်ႈတႄႇ ၵႃႈၶၼ်ၵေႃႈ 3000၊ 6000၊ 12000၊ 15000၊ 35000 ၸိူင်ႉၼႆၶႃႈၼေႃႈ ၶႃႈၼေႃႈ။ ပေႃးလူဝ်ႇၸိူင်ႉၵေႃႈ မႃးၵပ်းသိုပ်ႇလႆႈၶႃႈၼေႃႈ။ လႄႈၵေႃႈ ပေႃးဝႃႈၶႂ်ႈထၢမ်တူၺ်းၼႆၵေႃႈ ၵပ်းသိုပ်ႇမႃး 0987893568 ၶႃႈၼေႃႈ။ 0987893568 ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။